ၼႂ်းၶလိပ်ႉဢၼ်ၼႆႉၼႆႉၵေႃႈ ၶႃႈတေမႃးသွၼ်လွၵ်းလၢႆးပိုတ်ႇၾဵတ်ႉသ်ပုၵ်ႉတူဝ်ၵဝ်ႇၼႆႉၶႃႈၼေႃႈ ႁႂ်ႈသၢင်ႈလၢႆးလႆႈလႆႈၼႆႉၶႃႈ။ ၵေႃႈ တၢင်းသုတ်းၼႆႉ ႁႂ်ႈပီႈၼွင်ႉၶဝ် ၶဝ်ႈမႃးတီႈၼႂ်းၼႃႈၾဵတ်ႉသ်ပုၵ်ႉတူဝ်ၸဝ်ႈၵဝ်ႇၼႆႉၼႆႉၶႃႈ။ ပေႃးၶဝ်ႈမႃးယဝ်ႉၼႆ ႁႂ်ႈပီႈၼွင်ႉၶဝ် ၼဵၵ်းတီႈပဵၼ်သၢမ်ၶႆႇတၢင်းၶႂႃမိုဝ်းၼႆႉၶႃႈၼေႃႈ။ ၼဵၵ်းတီႈၼႆႈၼိုင်ႈၵမ်းၶိုၼ်ႈမႃး ယဝ်ႉၵေႃႈ ႁႂ်ႈပီႈၼွင်ႉၶဝ် မႃးတၢင်းတႂ်ႈ မႃးတီႈၼႆႈၶႃႈ ဢၼ်တီႈဝႃႈ Turn on Professional Mode ၼႆႉၶႃႈ။ ဢၼ်ၼႆႉၶဝ်ႁွင်ႉဝႃႈပဵၼ် မူတ်ႉမိုဝ်းဢႃႇသိပ်ႉ ၼႆႉၶႃႈၼေႃႈ။ ပေႃးပဵၼ်ၽႃႇသႃႇထႆးၶႃႈ၊ ပေႃးပဵၼ်ၽႃႇသႃႇဢင်းၵိတ်ႉ ၶဝ်တေႁွင်ႉဝႃႈ Professional Mode ၼႆႉၶႃႈ။ ဢၼ်ၼႆႉၼႆႉ ပေႃးႁဝ်းၽုၺ်ႇၶိုၼ်ႈမႃးၼႆ မၼ်းတေမိူၼ်ၸိူင်ႉၼင်ႇ ၶလိပ်ႉဢၼ်ႁဝ်းလူင်းၵႂႃႇၸိူဝ်းၼၼ်ႉၼႆ မၼ်းတေႁႃငိုၼ်းပၼ်ႁဝ်းလႆႈၼႆႉၶႃႈ။ ပေႃးဝႃႈမၼ်းၽၢၼ်ႇၵဵၼ်းမၼ်းၶႃႈၼေႃႈ။ ၵေႃႈ ပေႃးဝႃႈပီႈၼွင်ႉၶဝ် ၼဵၵ်းၶဝ်ႈမႃးတီႈၼႆႈယဝ်ႉၼႆ ႁႂ်ႈပီႈၼွင်ႉၶဝ် ၼဵၵ်း Turn on ဢၼ်ပဵၼ်တူဝ်လိၵ်ႈသွမ်ႇသွမ်ႇၼႆႉၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ပေႃးဝႃႈႁဝ်းၼဵၵ်းယဝ်ႉၼႆ မၼ်းတေၶိုၼ်ႈမႃးတီႈၼႃႈၼႆႉၶႃႈၼေႃႈ။ ႁႂ်ႈႁဝ်းၼဵၵ်းတီႈဢၼ်ပဵၼ် ၼႅၵ်ႉ တီႈတူဝ်လိၵ်ႈသီသွမ်ႇသွမ်ႇၼႆႉၵူၺ်းၶႃႈ။ ၼဵၵ်း ၼႅၵ်ႉ ထႅင်ႈၵမ်းၼိုင်ႈၶႃႈ။ မိူၼ်ၸိူင်ႉၼင်ႇ ၶေႃႈမုၼ်းဝႃႈ ၶႅပ်းႁၢင်ႈဝီႇတီႇဢူဝ်ႇ ၵူႈမဵဝ်းမဵဝ်း ဢၼ်ႁဝ်းလူင်းၸိူဝ်းၼၼ်ႉၼႆ ႁဝ်းတေၽုၺ်ႇပၼ်ႁႂ်ႈၵူႈၵေႃႉၶႃႈၼႃႇ၊ ဢမ်ႇၼၼ်ၵေႃႈ ႁႂ်ႈပဵၼ်ဢူၺ်းၵေႃႉၵူၺ်းၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ႁဝ်းလိူၵ်ႈႁင်းၵူၺ်းလႆႈၼႆၶႃႈ။ ဢၼ်ႁႂ်ႈလီတႄႉ ႁႂ်ႈၼဵၵ်းပဵၼ်ဢၼ်ပဵၼ် Publish Suggest ၼႆၶႃႈၼေႃႈ။ ဢၼ်ၼႆႉၼႆ ၾဵတ်ႉသ်ပုၵ်ႉၶဝ်တေလိူၵ်ႈပၼ်ႁဝ်းဝႃႈ ပေႃးဝႃႈႁဝ်းလူင်းၶႅပ်းႁၢင်ႈ ဢမ်ႇၼၼ်ၵေႃႈ ဝီႇတီႇဢူဝ်ႇၼၼ်ႉၵႂႃႇၼႆ မၼ်းတေလိူၵ်ႈၵႂႃႇၼႄႉၼမ်းပၼ်ဢူၺ်းၵေႃႉႁဝ်းၸိူဝ်းၼၼ်ႉၼႆၶႃႈၼေႃႈ။ ၵူၼ်းဢၼ်ဢမ်ႇၸႂ်ႈဢူၺ်းၵေႃႉႁဝ်းၸိူဝ်းၼၼ်ႉၼႆၵေႃႈ ၶဝ်ၵေႃႈၶဝ်ႈမႃးတူၺ်းလႆႈၼႆၶႃႈ။ ဢၼ်ၼႆႉ ႁဝ်းလူဝ်ႇလႆႈၼဵၵ်းတီႈဢၼ်တၢင်းၼိူဝ်ၼႆၶႃႈ၊ ယဝ်ႉၵေႃႈ ၼဵၵ်းတီႈ ၼႅၵ်ႉ ၶႃႈ။ တီႈၼႆႈၼႆၵေႃႈ ႁႂ်ႈႁဝ်းၼဵၵ်းတီႈ ၶွၼ်ႇၾိူမ်ႇ တၢင်းတႂ်ႈၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈလႆႈၽုၺ်ႇယဝ်ႉၼႆၶႃႈၼေႃႈ။ ဢွၼ်တၢင်းသုတ်း မိူဝ်ႈႁဝ်းၽုၺ်ႇမႃးၼႆ ဢၼ်ႁဝ်းတေႁဵတ်းလႆႈမိူဝ်ႈလဵဝ် မီးမိူၼ်ၸိူင်ႉၼင်ႇ သတႃးၼႆၶႃႈၼေႃႈ၊ ပဵၼ်ႁၢင်ႈလၢဝ်ၵူၺ်းၼႆၶႃႈ၊ ဢၼ်တေႁႃငိုၼ်းပၼ်ႁဝ်းလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်တေႁႃငိုၼ်းပၼ်ႁဝ်းလႆႈၼႆႉ ပေႃးဝႃႈႁဝ်းၽုၺ်ႇမူတ်ႉမိုဝ်းဢႃႇသိပ်ႉၼႆႉၼႆ တေမီးမိူၼ်ၸိူင်ႉၼင်ႇ In Stream Ad ၼႆၶႃႈ၊ ယဝ်ႉၵေႃႈ Subscription လႄႈၵေႃႈ Bonus ၼႆၶႃႈ။ တေမီးပဵၼ်သၢမ်ဢၼ်ၶႃႈၼေႃႈ။ ၼႂ်းၶလိပ်ႉလဵဝ်ၼႆႉ မိူဝ်ႈလဵဝ်တႄႉ ပႆႇႁၼ်ၶိုၼ်ႈမႃးၼႆၶႃႈ။ ၵူၺ်းၵႃႈ ပေႃးပီႈၼွင်ႉၶဝ်ၽုၺ်ႇဝႆႉႁဵတ်းၼႆယဝ်ႉၼႆ ပေႃးဢမ်ႇႁိုင်ၼၢၼ်းၼႆ မၼ်းၵေႃႈတေၶိုၼ်ႈမႃးႁင်းၵူၺ်းမၼ်းၼႆၶႃႈၼေႃႈ။ ပဵၼ် မိူဝ်ႈလဵဝ်တႄႉ မၼ်းဢၢပ်ႈတေပႆႇၶိုၼ်ႈမႃးၼႆၶႃႈ။ ၵူၺ်းၵႃႈ ႁဝ်းလူဝ်ႇလႆႈပႂ်ႉတူၺ်းထႅင်ႈဢိတ်းၼိုင်ႈၶႃႈ။ ပေႃးယဝ်ႉၵေႃႈ ႁႂ်ႈပီႈၼွင်ႉၶဝ်ၼဵၵ်းတီႈ ၼႅၵ်ႉ ၼႆႉထႅင်ႈၵမ်းၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်ၶိူင်ႈၸႂ်ႉၶိူင်ႈမိုဝ်းၼႆၶႃႈၼေႃႈ၊ ဢၼ်ၾဵတ်ႉသ်ပုၵ်ႉၼႄၶိုၼ်ႈမႃး မိူၼ်ၸိူင်ႉၼင်ႇ ႁႂ်ႈႁဝ်းၶဝ်ႈမႃးတူၺ်း မိူၼ်ၸိူင်ႉၼင်ႇ ဝိၶေႃႉၶေႃႈမုၼ်းမၼ်း ဢၼ်ၵူၼ်းၶဝ်ႈမႃးတူၺ်းၾဵတ်ႉသ်ပုၵ်ႉႁဝ်းၼၼ်ႉ မီးၼမ်ၵႃႈႁိုဝ်ၼႆၶႃႈ။ ဢၼ်ၼႆႉၵေႃႈ ၼဵၵ်းၵႂႃႇလႆႈၶႃႈၼေႃႈ၊ ၼဵၵ်းၵႂႃႇတီႈတၢင်းၼႃႈၼႆႉၶႃႈ။ ဢၼ်ၼႆႉၵေႃႈ ပဵၼ်ၶႅပ်းႁၢင်ႈႁဝ်းၼေႃႈ၊ ႁႂ်ႈႁဝ်း မၼ်းၸႂ်ႉႁဝ်းသႂ်ႇဝႃႈ သႂ်ႇၵေႃႈလႆႈ ဢမ်ႇသႂ်ႇၵေႃႈလႆႈၼေႃႈ၊ ႁႂ်ႈႁဝ်းၼဵၵ်းတီႈၼႅၵ်ႉၵေႃႈလႆႈ ဢမ်ႇၼၼ်ၵေႃႈ ၼဵၵ်းၶၢမ်ႈတၢင်းၶႂႃမိုဝ်းၵေႃႈလႆႈၼႆၶႃႈ။ သႂ်ႇၼႆၶႃႈ။ ၵမ်းၼႆႉ မၼ်းၵေႃႈတေၶိုၼ်ႈမႃးဝႃႈ Congrats, you are ready to start using professional mode ၼႆၶႃႈ။ ၵေႃႈတီႈၼႆႈ မၼ်းလၢတ်ႈဝႃႈ ႁဝ်းၶႃႈၸႂ်ႉၶိူင်ႈမိုဝ်း ဢၼ်တေႁႃငိုၼ်းလႆႈယူႇၼႂ်းၾဵတ်ႉသ်ပုၵ်ႉလႆႈယဝ်ႉၼႆၶႃႈၼေႃႈ။ ၵေႃႈႁႂ်ႈႁဝ်းၼဵၵ်းတီႈ Go to professional dashboard ၼႆၶႃႈ။ ၼဵၵ်းတီႈၼႆႈ တၢင်းတႂ်ႈၼႆႉၶႃႈ။ ၵေႃႈၵမ်းၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ၵမ်းၼႆႉ တီႈလိူဝ်ၵေႃႈ ႁဝ်းလူဝ်ႇလႆႈလူင်းၶလိပ်ႉ လူင်းဝီႇတီႇဢူဝ်ႇ လူင်းၶႅပ်းႁၢင်ႈ ၸိူဝ်းၼႆႉၼမ်ၼမ် လူင်းၵူႈဝၼ်းၵူႈဝၼ်းၼႆၶႃႈၼေႃႈ။ ၼင်ႇႁိုဝ်မၼ်းတေၽၢၼ်ႇၵၢၼ်သၢင်ႈလၢႆးလႆႈ လႆႈဝႆးဝႆးၼႆၶႃႈ။ ႁဝ်းလူဝ်ႇလႆႈၵႆႉၵႆႉလူင်းပၼ်ၼႆၶႃႈ။ ယဝ်ႉၵေႃႈ ၶဝ်ႈမႃးႁဵတ်းပၼ် မိူၼ်ၸိူင်ႉၼင်ႇ ႁႂ်ႈမီးၵူၼ်းတိတ်းတၢမ်းႁဝ်း 1 ဝူင်ႈၼႆႉၵႃႈႁိုဝ် ယဝ်ႉၵေႃႈ 1 ဝၼ်းၵႃႈႁိုဝ်ၼႆ ၾဵတ်ႉသ်ပုၵ်ႉၶဝ်တေႁဵတ်းမႃးပၼ်ႁဝ်းၼေႃႈ။ ၵူၺ်းၵႃႈၼႆ ႁဝ်းၶႃႈလူဝ်ႇလႆႈၵႆႉၵႆႉ ယဝ်ႉၵေႃႈ လူင်းၶလိပ်ႉ လူင်းဝီႇတီႇဢူဝ်ႇပၼ် ၵူႈဝၼ်းၵူႈဝၼ်းၼႆၶႃႈ။ ၵေႃႈၼႂ်းၶလိပ်ႉဢၼ်ၼႆႉၼႆၵေႃႈ ပဵၼ်လွၵ်းလၢႆးပိုတ်ႇ Professional Mode ၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် မီးၶေႃႈထၢမ် ၶွင်ႉၶမ်ဢၼ်လႂ် ဢမ်ႇပွင်ႇၸႂ်ၼႆၵေႃႈ တွင်ႈတၵ်ႉၶဝ်ႈမႃးလႆႈၼႆၶႃႈၼေႃႈ။ ပုၼ်ႈတႃႇၼႂ်းၶလိပ်ႉၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၼႆၶႃႈ။ မႂ်ႇသုင်ၶႃႈ။